ၼႂ်းတွၼ်ႈၼႆႉၵေႃႈ ၶႃႈလႆႈႁဵၼ်းမႃး ၶၢဝ်ႇလီသူၼ်ၸႂ် တႃႇသီႇႁူဝ်ၶေႃႈ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်းၶၢဝ်ႇငၢဝ်းၼႆၼၼ်ႉ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈ။ ၶၢဝ်ႇလီသူၼ်ၸႂ် ဢၼ်ၶႃႈလႆႈႁဵၼ်းမႃး ၼႂ်းတွၼ်ႈၼႆႉၵေႃႈ တေမီးမိူၼ်ၸိူင်ႉၼင်ႇ တွၼ်ႈတႃႇပၼ်ႁႃ လွင်ႈၶဵင်ႈၶႅင်ၵၢၼ်သိုၵ်းၵၼ် သိုၵ်းၵူဝ်းၵၢင်ႉ လႄႈတင်းတပ်ႉသိုၵ်းမၢၼ်ႈ ပေႃးတေလူတ်းယွမ်းၼၼ်ႉၼႆ သိုၵ်းၵူဝ်းၵၢင်ႉ လႆႈပွႆႇပၼ်ၶိုၼ်း ၽူႈယွမ်းသိုၵ်းတပ်ႉသိုၵ်းမၢၼ်ႈ တႃႇ 200 ပၢႆ ဝႃႈၼင်ႇၼႆ။ ယဝ်ႉၵေႃႈ တေမီးတင်းၶၢဝ်ႇ ၵူၼ်းသိုၵ်း သိုၵ်းလွႆ TNLA လၵ်ႉဢဝ်လူတ်ႉၶိူင်ႈသႅင်ႇၵေႇၵူၼ်းမိူင်း တီႈဝဵင်းၵူတ်ႉၶၢႆ ႁူမ်ႈထိုင်ပႃး ၸွမ်သိုၵ်းလူင် မိၼ်းဢွင်ႇလၢႆႇ လၢတ်ႈဝႃႈ ဝၢၼ်ႈမိူင်းဢမ်ႇၶိုၼ်ႈယႂ်ႇၼႆႉ ယွၼ်ႉပိူဝ်ႈၸုမ်းယိပ်းၵွင်ႈၵၢင်ႇၶဝ်ၵဵပ်းၶွၼ်ႇ လႄႈ တေမီးတင်းၶၢဝ်ႇ ၵူၼ်းႁဵတ်းၵၢၼ်မိူင်း ဢၼ်တူၵ်းၶွၵ်ႈဝႆႉ တီႈၸႄႈဝဵင်းမၵူၺ်းၼၼ်ႉၼႆ လႆႈႁဵတ်းၵၢၼ်ၵျၢမ်း။ တေဢဝ်ႁူဝ်ၶေႃႈၶၢဝ်ႇ သီႇႁူဝ်ၶေႃႈၼႆႉၼႆ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၼႂ်းတွၼ်ႈဢၼ်ဝႃႈ တွၼ်ႈတႃႇပၼ်ႁႃ လွင်ႈၶဵင်ႈၶႅင်ၵၢၼ်သိုၵ်းၵၼ် သိုၵ်းၵူဝ်းၵၢင်ႉ MNDAA လႄႈတင်းတပ်ႉသိုၵ်းမၢၼ်ႈ ပေႃးတေလူတ်းယွမ်းၼၼ်ႉၼႆ သိုၵ်းၵူဝ်းၵၢင်ႉၶဝ် လႆႈပွႆႇပၼ်ၶိုၼ်း ၽူႈယွမ်းသိုၵ်းတပ်ႉသိုၵ်းမၢၼ်ႈ တႃႇ 200 ပၢႆ ဢၼ်ဝႃႈၼၼ်ႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 11 ပီ 2025 ၼႆႉၼႆ လႆႈမီးၶၢဝ်ႇဢွၵ်ႇမႃးဝႃႈ တွၼ်ႈတႃႇပၼ်ႁႃ ၵၢၼ်ၶဵင်ႈၶႅင်ၵၢၼ်သိုၵ်းၵၼ် တင်းတပ်ႉသိုၵ်းၵူဝ်းၵၢင်ႉ MNDAA လႄႈတင်းတပ်ႉသိုၵ်းမၢၼ်ႈ ပေႃးတေလူတ်းယွမ်းၼၼ်ႉၼႆ ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈပွႆႇပၼ်ၶိုၼ်း ၽူႈယွမ်းသိုၵ်းတပ်ႉသိုၵ်းမၢၼ်ႈ ၼႂ်းၼၼ်ႉပႃးတင်း ၵူၼ်းယႂ်ႇၵူၼ်းလူင်ၶႃႈၼႃႇ ၼႂ်းၼၼ်ႉပႃးတင်း ၽူႈၵွၼ်းတပ်ႉၵွင် ၸဵမ်ၸိူဝ်းၼႆႉလႄႈၼႆ ႁူမ်ႈၵၼ်တင်းမူတ်းၵေႃႈ လႆႈမီးယူႇ 200 ပၢႆၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ပွႆႇပၼ်ၶိုၼ်း လုၵ်ႈသိုၵ်းတပ်ႉသိုၵ်းမၢၼ်ႈ 200 ပၢႆၼႆၶႃႈၼႃႇ ၽူႈလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းၵေႃႉၼိုင်ႈ လႆႈလၢတ်ႈၼႄဝႃႈ ဢမ်ႇၸႂ်ႈဝႃႈ တပ်ႉသိုၵ်းမၢၼ်ႈၶဝ် တေလူတ်းယွမ်းပၼ် လွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ၼၼ်ႉလူး ၵူၺ်းၵႃႈ မိူၼ်တင်းပွႆႇသိူဝ်ၶဝ်ႈထိူၼ်ႇၵူၺ်း ဝႃႈၼင်ႇၼႆ။ ၵွပ်ႈပိူဝ်ႈဝႃႈ လုၵ်ႈသိုၵ်းဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ပွႆႇပၼ်ၼၼ်ႉၼႆ တေၸၢင်ႈၶိုၼ်းမႃးပဵၼ်ၽေးၶဵၼ် တွၼ်ႈတႃႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၶိုၼ်းၼႆၶႃႈဢေႃႈ။ မိူၼ်တင်းဝႃႈ ၽိူမ်ႉထႅမ်ပၼ်ဢဵၼ်ႁႅင်းသိုၵ်း သိုၵ်းမၢၼ်ႈၶဝ်ၼၼ်ႉၶႃႈၼႃႇၼေႃႈ။ ယၢမ်းတေႃႈလဵဝ်ၼႆႉၼႆၵေႃႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉ တပ်ႉသိုၵ်းမၢၼ်ႈၶဝ် မီးႁႅင်းသိုၵ်းဝႆႉ ဢမ်ႇယွမ်း 3000 ယဝ်ႉၶႃႈ။ ၶဝ်ႁၢင်ႈႁႅင်းသိုၵ်းဝႆႉၼၼ်ႉၶႃႈၼႃႇၼႃႇ။ လိူဝ်သေၼၼ်ႉၼႆ တီႈၸႄႈဝဵင်းသီႇပေႃႉ တီႈၸႄႈဝဵင်းမိူင်းယႆ ၸဵမ်ၸိူဝ်းၼႆႉၵေႃႈ မီးသိုၵ်းတင်းၼမ်ၼၼ်ႉလႄႈ တွၼ်ႈတႃႇတေၶဝ်ႈတိုၵ်း တွၼ်ႈတႃႇတေပိုတ်ႇပၢင်တိုၵ်းၼၼ်ႉၵေႃႈ တပ်ႉသိုၵ်းမၢၼ်ႈၶဝ် ႁၢင်ႈႁႅင်းၽွမ်ႉယဝ်ႉၶႃႈဢေႃႈ ယၢမ်းတေႃႈလဵဝ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ လွင်ႈဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ပွႆႇပၼ်ၶိုၼ်း လုၵ်ႈသိုၵ်းမၢၼ်ႈ ဢၼ်ၶဝ်ၺွပ်းလႆႈၼၼ်ႉၼႆ မိူၼ်တင်းပွႆႇသိူဝ်ၶဝ်ႈထိူၼ်ႇၵူၺ်းၼႆၶႃႈ။ ဢၼ်ၼႆႉၵေႃႈပဵၼ် ၽူႈလဵပ်ႈႁဵၼ်းၵၢၼ်သိုၵ်းၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉၼႆ မိူဝ်ႈၼႂ်းဝၼ်းထီႉ 11 ဝၼ်း လိူၼ်ထီႉ 11 ပီ 2025 ၼႆႉ တပ်ႉသိုၵ်းမၢၼ်ႈ ဢၼ်ပဵၼ် ၵႅမ်ၸွမ်သိုၵ်းၶႃႈၼႃႇ ၵူဝ်ႇၵူဝ်ႇဢူး ဢွၼ်ႁူဝ်ၼၼ်ႉသေ ႁူပ်ႉထူပ်းၵၼ်တင်း ၽူႈတၢင်တူဝ်တပ်ႉသိုၵ်းၵူဝ်းၵၢင်ႉ MNDAA တီႈႁူင်းသဝ်းၸၢင်ႉသွင်တူဝ် တီႈဝဵင်းလႃႈသဵဝ်ႈၼၼ်ႉသေ တင်းသွင်ၽၢႆႇ မီးလွင်ႈၶေႃႈတူၵ်းလူင်းၵၼ်ဢမ်ႇလႆႈၼႆ ၸင်ႇဝႃႈ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်မႃးၼၼ်ႉၶႃႈယဝ်ႉ။ လွင်ႈတၢင်းဢၼ်တပ်ႉသိုၵ်းမၢၼ်ႈၶဝ် တုၵ်းယွၼ်းတႄႉၼႆ တုၵ်းယွၼ်းႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇမိူဝ်းၸိူဝ်းၼၼ်ႉ ၼႂ်းသဵၼ်ႈတၢင်းလူင် ပျီႇထွင်ႇၸု ဢၼ်လုၵ်ႉဢဝ်ဝဵင်း ၼႂ်းၵႄႈၵၢင်ဝဵင်းလႃႈသဵဝ်ႈ လႄႈတင်းဝဵင်းသီႇပေႃႉၶႃႈၼႃႇ ဢၼ်မီးဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ပၵ်းတပ်ႉပၵ်းလၢၼ်ႇဝႆႉ တီႈဝၢၼ်ႈၼွင်မွၼ်။ လိူဝ်သေၼၼ်ႉ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ပၵ်းတပ်ႉဝႆႉ ၼႂ်းၵႄႈၵၢင်ၼမ်ႉလၼ်ႈ လႄႈ ဝဵင်းသီႇပေႃႉ ယဝ်ႉၵေႃႈ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ပၵ်းတပ်ႉဝႆႉ တီႈႁူဝ်ယႃႉ ၼႂ်းၵႄႈၵၢင်မိူင်းယႆ လႄႈ လႃႈသဵဝ်ႈ ၸဵမ်ၸိူဝ်းၼႆႉၵေႃႈၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ၶႂ်ႈႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇမူတ်းမူတ်းၼႆလႄႈ ၵူၺ်းၵႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တႄႉ ဢမ်ႇယွမ်းထွႆၼႆသေ ၸင်ႇဝႃႈ လွင်ႈၶဵင်ႈၶႅင်ၵၼ်ၼႆႉၼႆ လႆႈၵိူတ်ႇၶိုၼ်ႈမႃးၼၼ်ႉၶႃႈယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ၼႆႉၶႃႈၼႃႇ ၽူႈၸမ်ၸႂ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တႄႉ လၢတ်ႈၼႄဝႃႈ ယၢမ်းတေႃႈလဵဝ်ၼႆႉၼႆ တပ်ႉသိုၵ်းၵူဝ်းၵၢင်ႉ ယင်းႁွင်ႉဢဝ်ၽွၼ်ႈႁူဝ်လၢႆလၢႆၵေႃႉသေ တွၼ်ႈတႃႇတေဢုပ်ႇဢူဝ်းၵၼ် ဝႃႈတေထွႆပၼ်ႁိုဝ် ဢမ်ႇထွႆပၼ်ၼႆၼၼ်ႉ။ ယၢမ်းတေႃႈလဵဝ် တပ်ႉသိုၵ်းၵူဝ်းၵၢင်ႉၶဝ်ၼႆႉၼႆ ဢမ်ႇၸႂ်ႈဝႃႈတေဢမ်ႇထွႆၼႆၵေႃႈ ၶဝ်ဢမ်ႇဝႃႈၶႃႈၼႃႇ ၵွပ်ႈဝႃႈ ယၢမ်းတေႃႈလဵဝ်ၼႆႉ တႅပ်းတတ်းသဵၼ်ႈၸႂ်ပႆႇလႆႈ လႄႈတင်းတပ်ႉသိုၵ်းမၢၼ်ႈၶဝ်ၵေႃႈ ပၼ်ၶၢဝ်းယၢမ်းဝႆႉဝႃႈ ႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ထွႆထွၼ်သိုၵ်းဢွၵ်ႇ ၽၢႆႇၼႂ်းဝၼ်းထီႉ 20 လိူၼ်ထီႉ 11 ၼႆႉ တင်းမူတ်းၼႆသေ ၵူၺ်းၵႃႈ ယၢမ်းတေႃႈလဵဝ်ၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵေႃႈ တိုၵ်ႉႁွင်ႉပၢင်ၵုမ်ဢုပ်ႇဢူဝ်းၵၼ် တွၼ်ႈတႃႇတေထွႆႁိုဝ် တေတိုၵ်း ဢၼ်ဝႃႈၼၼ်ႉယူႇၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 11 ပီ 2025 ၼႆႉၼႆ ၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းသီႇပေႃႉ ၵေႃႉၼိုင်ႈ လၢတ်ႈၼႄဝႃႈ တပ်ႉသိုၵ်းၵူဝ်းၵၢင်ႉၶဝ်ၼႆႉၼႆ ယၢမ်းတေႃႈလဵဝ် လႆႈႁၼ်ထွၼ်သိုၵ်းၽၢႆႇၼိုင်ႈ ၵူၺ်းၵႃႈဝႃႈ တေၵႂႃႇထႅမ်သိုၵ်းၽၢႆႇလႂ်ႁိုဝ်တႄႉ ဢမ်ႇပႆႇႁူႉ။ မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉ ဢၼ်ၶဝ်ပၵ်းတပ်ႉဝႆႉ တီႈၼႂ်းၵႄႈၵၢင်ဝဵင်းသီႇပေႃႉ လႄႈ ဝဵင်းၽႄၼမ်ႉလၼ်ႈၼႆႉၼႆ ၶဝ်ထွႆထွၼ်သိုၵ်းဢွၵ်ႇၵႂႃႇတၢင်းလႃႈသဵဝ်ႈၼၼ်ႉဢေႃႈ။ ၶဝ်တေထွၼ်သိုၵ်းႁိုဝ် ဢမ်ႇၼၼ် ၶဝ်တေဢဝ်သိုၵ်းၶဝ်ၼႆႉ ၵႂႃႇၽိူမ်ႉထႅမ်ပိုၼ်ႉတီႈ တၢင်းၼွင်မွၼ် တၢင်းတၢင်ႇတီႈတၢင်ႇတၢင်း ၸဵမ်ၸိူဝ်းၼႆႉႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇႁူႉၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ လွင်ႈတၢင်းဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႆႈပွႆႇပၼ်ၶိုၼ်း တပ်ႉသိုၵ်းမၢၼ်ႈၶဝ် တႃႇ 200 ပၢႆၼႆႉၶႃႈၼႃႇ တေမီးပႃးၽူႈဢွၼ်ႁူဝ် ၽလၵ်းၵူၼ်းၸူၼ်ၵေႃႈလိူင်ႇၼႆ ဢၼ်ၼႆႉၵေႃႈပဵၼ်လွင်ႈမႆႈၸႂ် တွၼ်ႈတႃႇႁူမ်ႇလူမ်ႈၶွင်ၵူၼ်းဝၢၼ်ႈၵူၼ်းမိူင်း ၸႄႈဝဵင်းၵူတ်ႉၶၢႆတႄႉတႄႉၼႆ ဢၼ်ၼႆႉၵူၼ်းမိူင်းဝဵင်းၵူတ်ႉၶၢႆၵေႃႉၼိုင်ႈလၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ၸႄႈဝဵင်းၵူတ်ႉၶၢႆၼႆႉ မိူဝ်ႈၽွင်းပၢင်တိုၵ်း 1027 ၼၼ်ႉၼႆ တပ်ႉဢူၺ်းလီသၢမ်ၸုမ်းႁူမ်ႈၵၼ် ၼၼ်ႉၵေႃႈပဵၼ် MNDAA TNLA ႁူမ်ႈထိုင်ပႃး AA သၢမ်ၸုမ်းၼႆႉ ႁူမ်ႈၵၼ်သေ တိုၵ်းသိမ်းၵုမ်းၵမ်ဝႆႉၼႆလႄႈ ယၢမ်းတေႃႈလဵဝ်ၵေႃႈ ၶဝ်မီးၵၢၼ်ဢုပ်ႉပိူင်ႇႁူမ်ႈၵၼ်ဝႆႉသေ တူၺ်းထိုင်လုမ်းလႃးဝဵင်းၵူတ်ႉၶၢႆဝႆႉယူႇၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဝႃႈ ၵူၼ်းသိုၵ်းလွႆ TNLA လၵ်ႉဢဝ်သၢႆၵေႇလူတ်ႉၶိူင်ႈၵူၼ်းမိူင်းဝဵင်းၵူတ်ႉၶၢႆ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမီးမႃးထွမ်ႇငိၼ်းတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် ၸွမ်သိုၵ်းလူင် မိၼ်းဢွင်ႇလၢႆႇ လၢတ်ႈဝႃႈ ဝၢၼ်ႈမိူင်းဢမ်ႇၶိုၼ်ႈယႂ်ႇၼႆႉ ပဵၼ်ယွၼ်ႉပိူဝ်ႈၸုမ်းယိပ်းၵွင်ႈၵၢင်ႇၶဝ် ၵဵပ်းၶွၼ်ႇႁၢဝ်ႈႁႅင်း ဢၼ်ဝႃႈၼၼ်ႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 16 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ၵွပ်ႈပိူဝ်ႈၸွမ်သိုၵ်းလူင် မိၼ်းဢွင်ႇလၢႆႇၼႆႉ ႁွတ်ႈၽႅဝ်ဝႆႉတီႈဝဵင်းမေႃႇလမျႅင်ႇၼႆလႄႈ လႆႈႁွင်ႉဢဝ်ၵူႈႁွင်ႈၵၢၼ်ၶႃႈၼေႃႈ ဢွၼ်ၵၼ်မႃးႁဵတ်းပၢင်ၵုမ် ဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈဢၼ် ဝၢၼ်ႈမိူင်းဢမ်ႇၶိုၼ်ႈယႂ်ႇ ဝႃႈၼင်ႇၼႆၶႃႈဢေႃႈ။ ၼႂ်းၼၼ်ႉၶႃႈ ၸွမ်သိုၵ်းလူင် မိၼ်းဢွင်ႇလၢႆႇ ယင်းလၢတ်ႈပႃးဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် ၵူၼ်းလွၵ်ႇလႅၼ်ၵိၼ်ငိုၼ်း ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ်ၼႆႉၼႆ မီးၽိူမ်ႉၶိုၼ်ႈၼမ်မႃးၵူႈဝၼ်းၼႆလႄႈ တေၶတ်းၸႂ်သေ ႁဵတ်းသၢင်ႈၽဵဝ်ႈမူၺ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းၵႂႃႇ ဝႃႈၼင်ႇၼႆၶႃႈ။ လိူဝ်သေၼၼ်ႉၶႃႈ ယင်းသိုပ်ႇလၢတ်ႈၼႄပႃးထႅင်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် ဝၢၼ်ႈမိူင်းတူၵ်းတႅမ်ႇ ဢမ်ႇၶိုၼ်ႈယႂ်ႇၼႆႉ ၵွပ်ႈပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇ ဢၼ်ဢဝ်ငမ်းယဵၼ်လႄႈသင် ဢၼ်လုၵ်ႉၽိုၼ်ႉတပ်ႉသိုၵ်းမၢၼ်ႈလႄႈသင် ၸဵမ်ၸိူဝ်းၼႆႉ ၵဵပ်းၶွၼ်ႇ ဢမ်ႇၶဝ်ႈၶႂၢင်ႇတြႃးၼႆလႄႈ ႁဵတ်းႁႂ်ႈဝၢၼ်ႈမိူင်းတူၵ်းတႅမ်ႇ ဢမ်ႇၶိုၼ်ႈယႂ်ႇ ဝႃႈၼင်ႇၼႆၶႃႈဢေႃႈ။ ႁဝ်းဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ၶၼ်ၵုၼ်ႇၵႃႈၼၼ်ႉၶႃႈၼႃႇၼေႃႈ ၵွပ်ႈပိူဝ်ႈဝႃႈ ၸုမ်းလုၵ်ႉၽိုၼ်ႉၶဝ် လၢႆလၢႆမူႇလၢႆလၢႆၸုမ်းၼႆႉၵေႃႈ ၵဵပ်းၶွၼ်ႇၼႆလႄႈ ၸင်ႇဝႃႈၶၼ်ၵုၼ်ႇၵႃႈသုင် ဝႃႈၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ် ၸွမ်သိုၵ်းလူင် မိၼ်းဢွင်ႇလၢႆႇ လႆႈမွၵ်ႇလၢတ်ႈၶေႃႈၵႂၢမ်းၵႂႃႇၶေႃႈၼႆႉတႄႉၶႃႈၼႃႇ ၽူႈၵဝ်ၸုမ်းတပ်ႉသိုၵ်းပႃႇတီႇမိူင်းမွၼ်းမႂ်ႇၶဝ်တႄႉ လၢတ်ႈၼႄဝႃႈ တပ်ႉသိုၵ်းလုၵ်ႉၽိုၼ်ႉၼႆႉ ပႅၵ်ႉသမ်ႉဝႃႈ ဢဝ်ငမ်းယဵၼ်ၵၼ်တင်းတပ်ႉသိုၵ်းမၢၼ်ႈၼႆသေတႃႉ ၵူၺ်းၵႃႈဝႃႈ ႁဝ်းၶႃႈဢမ်ႇလႆႈယူႇတႂ်ႈလၵ်းမိူင်း 2008 ၼႆလႄႈ ၸွမ်းၼင်ႇ ပေႃႇလသီႇလၵ်းမၼ်ႈ ဢၼ်ႁဝ်းၶႃႈမီးဝႆႉၼၼ်ႉၼႆၵေႃႈ ႁဝ်းၶႃႈတေၸုၵ်းမၼ်ႈသေ ႁဵတ်းသၢင်ႈၵႂႃႇၵူၺ်း ဢမ်ႇယူႇတႂ်ႈၽႂ် ဢမ်ႇယွမ်းႁႂ်ႈၽႂ်မႃးတဵၵ်းတဵင် ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၽူႈၵဝ်ၸုမ်းတပ်ႉသိုၵ်းပႃႇတီႇမိူင်းမွၼ်းမႂ်ႇ ယင်းသိုပ်ႇလၢတ်ႈၼႄထႅင်ႈဝႃႈ ယၢမ်းတေႃႈလဵဝ်ၼႆႉ ပႅၵ်ႉသမ်ႉဝႃႈ တပ်ႉသိုၵ်းပႃႇတီႇမိူင်းမွၼ်းမႂ်ႇႁဝ်း ဢမ်ႇလႆႈၶဝ်ႈတိုၵ်း ဢမ်ႇလႆႈတိုၵ်းတေႃးၵၼ်တင်းတပ်ႉသိုၵ်းမၢၼ်ႈၼႆသေတႃႉ ၵူၺ်းၵႃႈဝႃႈ ၽူႈၶဵၼ်လူင်တႄႉၵေႃႈ ပဵၼ်တပ်ႉသိုၵ်းမၢၼ်ႈၵူၺ်းၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉ ပွင်ႇၸႂ်သေ ႁပ်ႉႁူႉၸိူင်ႉၼင်ႇၼႆၶႃႈဢေႃႈ။ ပၢင်ၵုမ်လူင် ဢၼ်ၸတ်းႁဵတ်းမိူဝ်ႈၼႂ်းဝၼ်းထီႉ 16 ဝၼ်း လိူၼ်ထီႉ 11 ပီ 2025 ၼႆႉၶႃႈၼႃႇ ၸတ်းႁဵတ်းတီႈႁူင်းႁေႃလူင်ၸၼ်ႉၸႄႈမိူင်း တီႈဝဵင်းမေႃႇလမျႅင်ႇ မိူင်းမွၼ်းၼၼ်ႉၶႃႈဢေႃႈ။ ပၢင်ၵုမ်ပွၵ်ႈၵမ်းၼႆႉၶႃႈၼႃႇ တၢမ်တူဝ် ၸွမ်သိုၵ်းလူင် မိၼ်းဢွင်ႇလၢႆႇ ၶိုၼ်ႈႁွတ်ႈသေ ၼႂ်းၼၼ်ႉၶႃႈ တေမီးပႃး ၽူႈၵွၼ်းၸႄႈတွၼ်ႈ ၽူႈၵွၼ်းၸႄႈဝဵင်း ႁူမ်ႈထိုင်ပႃး ၽူႈၵွၼ်းၸႄႈမိူင်း ၸဵမ်ၸိူဝ်းၼႆႉၶႃႈၼေႃႈ။ ႁွင်ႈၵၢၼ်ၸၼ်ႉၸႄႈမိူင်းၼႆႉ ႁွင်ႈၵၢၼ်ၸၼ်ႉၸႄႈတွၼ်ႈၼႆႉ ႁွင်ႈၵၢၼ်ၸၼ်ႉၸႄႈဝဵင်းၼႆႉ ၶႃႈၵၢၼ်ၶုၼ်ၶဝ် လၢႆလၢႆႁွင်ႈၵၢၼ်သေ ၶဝ်ႈမႃးႁူမ်ႈႁဵတ်းသၢင်ႈပၢင်ၵုမ်သေ ဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇၵပ်းလူၺ်ႈလွင်ႈ ယုၵ်ႉမုၼ်းၼမ်ႉၵတ်ႉၵၢၼ်ပၢႆးမၢၵ်ႈမီးမိူင်းမွၼ်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၼႂ်းပၢင်ၵုမ်ၼၼ်ႉၶႃႈ ၸွမ်သိုၵ်းလူင် မိၼ်းဢွင်ႇလၢႆႇ ယင်းလႆႈလၢတ်ႈပႃးထႅင်ႈဝႃႈ ယၢမ်းတေႃႈလဵဝ်ၼႆႉ ၵွပ်ႈပိူဝ်ႈဝႃႈ ပၼ်ႁႃၼႂ်းမိူင်းႁူမ်ႈတုမ် ဢမ်ႇၼိမ်ဢမ်ႇသဝ်းၼႆလႄႈ ၸွမ်းလၢၼ်ႇလႅၼ်လိၼ် ၸိုင်ႈမိူင်းလၢႆလၢႆပွတ်းတွၼ်ႈၼႆႉၵေႃႈ လႆႈပိၵ်ႉဢိုတ်းဝႆႉသေ လိူဝ်သေၼၼ်ႉၼႆ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ၸိူဝ်းဢၼ်ဢဝ်ငမ်းယဵၼ်ၵၼ်တင်းတပ်ႉသိုၵ်းမၢၼ်ႈၼၼ်ႉၵေႃႈ ဢဝ်တိုဝ်ႉတၢင်းၼႆႉသေ ၵဵပ်းၵိၼ်ၶွၼ်ႇတမ်ႈတီႈၵူၼ်းမိူင်းၼႆလႄႈ ၸင်ႇဝႃႈ ၶၼ်ၵုၼ်ႇၵႃႉတၢင်းၶၢႆ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ မီးပုင်ႈၶိုၼ်ႈသုင်ႁႅင်း ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉ ယင်းသိုပ်ႇလၢတ်ႈပႃးထႅင်ႈဝႃႈ ၸုမ်းယိပ်းၵွင်ႈၵၢင်ႇမၢင်ၸုမ်းၼႆႉၼႆ တွၼ်ႈတႃႇတေႁႃငိုၼ်းသႂ်ႇထူင်သႂ်ႇထွင်းၼၼ်ႉ ယင်းလႆႈႁဵတ်းၵၢၼ်ၽိတ်းမၢႆမီႈၸိုင်ႈမိူင်း ႁူမ်ႈထိုင်ပႃးၽိတ်းမၢႆမီႈလုမ်ႈၾႃႉ ၵႃႉၶၢႆယႃႈမဝ်းၵမ် ႁူမ်ႈထိုင်ပႃး ႁဵတ်းသၢင်ႈၵၢၼ်ငၢၼ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸဵမ်ၸိူဝ်းၼႆႉၼႆ ၸုမ်းယိပ်းၵွင်ႈၵၢင်ႇမၢင်ၸုမ်းၶဝ် ႁဵတ်းသၢင်ႈၵၢၼ်ငၢၼ်းၸိူဝ်းၼႆႉပႃးၼႆ ၸွမ်သိုၵ်းမိၼ်းဢွင်ႇလၢႆႇ လၢတ်ႈၵႂႃႇၸိူင်ႉၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈဢၼ်ၸွမ်သိုၵ်းလူင် မိၼ်းဢွင်ႇလၢႆႇ လႆႈလၢတ်ႈၵႂႃႇၸိူဝ်းၼႆႉတႄႉၼႆ တၢင်းၽၢႆႇၸုမ်းလုၵ်ႉၽိုၼ်ႉမိူင်းမွၼ်းၶႃႈၼႃႇ တပ်ႉသိုၵ်းပႃႇတီႇမိူင်းမွၼ်းမႂ်ႇၶဝ်တႄႉ ၽူႈၶဝ်ႈၸုမ်းတပ်ႉသိုၵ်းပႃႇတီႇမိူင်းမွၼ်းမႂ်ႇၶဝ် လႆႈလၢတ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ၵၢၼ်ၵဵပ်းၶွၼ်ႇၸိူဝ်းၼႆႉတႄႉ တၢင်းၽၢႆႇတပ်ႉသိုၵ်းၵေႃႈ မီးလွင်ႈတူင်ႉၼိုင်ႁဵတ်းသၢင်ႈမႃးယူႇ။ ၵူၺ်းၵႃႈဝႃႈ လွင်ႈဢၼ်ဝႃႈ ၵဵဝ်ႇၶွင်ႈၵၼ်တင်းယႃႈမဝ်းၵမ် ႁူမ်ႈထိုင်ပႃး ၵဵဝ်ႇၶွင်ႈၵၼ်တင်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ဢၼ်ဝႃႈၼႆႉတႄႉၼႆ တၢင်းၽၢႆႇတပ်ႉသိုၵ်းပႃႇတီႇမိူင်းမွၼ်းမႂ်ႇ ဢမ်ႇမီးလွင်ႈၵဵဝ်ႇၶွင်ႈၵၼ်သေဢိတ်းၼႆ ၽူႈၶဝ်ႈၸုမ်းပႃႇတီႇမိူင်းမွၼ်းမႂ်ႇၵေႃႉၼိုင်ႈ လႆႈလၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၸွမ်သိုၵ်းလူင် မိၼ်းဢွင်ႇလၢႆႇၼႆႉ မိူဝ်ႈၼႂ်းဝၼ်းထီႉ 15 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ လႆႈလုၵ်ႉဢဝ်တီႈဝဵင်းလူင်ၽႃဢၼ် မိူင်းယၢင်းၽိူၵ်ႇၼၼ်ႉသေ ဢွၵ်ႇၶၢဝ်းတၢင်းၵႂႃႇဝဵင်းလူင်မေႃႇလမျႅင်ႇၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 16 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ လႆႈမီးလွင်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈဢၼ်ႁွင်ႉၵူႈႁွင်ႈၵၢၼ်သေ ႁဵတ်းပၢင်ၵုမ် ပၼ်သၽေႃးတြႃး ၸဵမ်ၸိူဝ်းၼႆႉၼၼ်ႉၶႃႈၼႃႇ။ လိူဝ်သေၼၼ်ႉဢမ်ႇၵႃး ယင်းၵၢဝ်ႇၼႄပႃး ၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇၶဝ် လၢႆလၢႆၸုမ်း လၢတ်ႈဝႃႈ ၵဵဝ်ႇၶွင်ႈပႃး ၵၢၼ်ၵႃႉၶၢႆယႃႈမဝ်းၵမ် ႁူမ်ႈထိုင်ပႃး ၵဵဝ်ႇၶွင်ႈၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸဵမ်ၸိူဝ်းၼႆႉၵေႃႈၼႆ ၸွမ်သိုၵ်းလူင် မိၼ်းဢွင်ႇလၢႆႇ လႆႈလၢတ်ႈၵႂႃႇၼႂ်းပၢင်ၵုမ်ၼၼ်ႉၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ လွင်ႈဢၼ်ၸွမ်သိုၵ်းလူင် မိၼ်းဢွင်ႇလၢႆႇ လၢတ်ႈဝႃႈ ဝၢၼ်ႈမိူင်းဢမ်ႇၶိုၼ်ႈယႂ်ႇၼႆႉ ယွၼ်ႉပိူဝ်ႈၸုမ်းယိပ်းၵွင်ႈၵၢင်ႇၶဝ် ၵဵပ်းၶွၼ်ႇႁၢဝ်ႈႁႅင်း ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈ ၶိုၼ်းမႄးမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ် ၵူၼ်းႁဵတ်းၵၢၼ်မိူင်း ဢၼ်တူၵ်းၶွၵ်ႈ တီႈၶွၵ်ႈၶင် ၸႄႈဝဵင်းမၵူၺ်းၼၼ်ႉၼႆ လႆႈႁဵတ်းၵၢၼ်ၵျၢမ်းပႃး ဢၼ်ဝႃႈၼၼ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 11 ပီ 2025 ၼႆႉၼႆ ၽူႈပႂ်ႉပႃး ၶွၵ်ႈၶင်မိူင်းႁူမ်ႈတုမ်မျၢၼ်ႇမႃႇ PPNM ၶဝ် လႆႈလၢတ်ႈၼႄဝႃႈ ၵူၼ်းၸိူဝ်းဢၼ်ယၢမ်ႈႁဵတ်းၵၢၼ်မိူင်းလႄႈ ထုၵ်ႇတၢင်းတပ်ႉသိုၵ်းမၢၼ်ႈၶဝ် မၢပ်ႇၼႄဝႃႈ ႁဵတ်းၵၢၼ်မိူင်းၽိတ်းပၵ်းပိူင်မၢႆမီႈ ယဝ်ႉၵေႃႈ ၺွပ်းတူၵ်းၶွၵ်ႈဝႆႉၼၼ်ႉ ဢၼ်မီးတီႈၶွၵ်ႈၶင် မိူင်းမၢၼ်ႈပွတ်းၵၢင် တီႈၸႄႈဝဵင်းမၵူၺ်းၼၼ်ႉၼႆ ယၢမ်းတေႃႈလဵဝ်ၼႆႉ ၽူႈႁဵတ်းၵၢၼ်မိူင်းၶဝ်ၸိူဝ်းၵေႃႈ လႆႈႁဵတ်းၵၢၼ်ၵျၢမ်းပႃး ဝႃႈၼင်ႇၼႆၶႃႈဢေႃႈ။ ႁဝ်းဝႃႈ ၵူၼ်းတူၵ်းၶွၵ်ႈၼႆႉၵေႃႈ ၼႃႈၵၢၼ်မၼ်း တေဢမ်ႇမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ပေႃးသင်ၸိူဝ်ႉဝႃႈ ပဵၼ်ၽူႈလၵ်ႉၵူၼ်းၸူၼ်ၼႆႉ ပဵၼ်ၵူၼ်းၵႃႉယႃႈဝႃႈ ၸဵမ်ၸိူဝ်းၼႆႉၶႃႈၼႃႇ ပဵၼ်ၵူၼ်းႁၢႆႉဝႃႈ ၸိူဝ်းၼႆႉၼႆ တေလႆႈႁဵတ်းၵၢၼ်ၵျၢမ်းၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ပဵၼ်ၵူၼ်းဢၼ်တူၵ်းၶွၵ်ႈၵၢၼ်မိူင်းၼႆႉ ၸဵမ်ၸိူဝ်းၼႆႉတႄႉၼႆ တေဢမ်ႇလႆႈႁဵတ်းၵၢၼ်ၵျၢမ်းၼႆ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ်ၼႆႉၼႆ ၽူႈႁဵတ်းၵၢၼ်မိူင်းၶဝ်ၸိူဝ်းၼၼ်ႉၵေႃႈ လႆႈႁဵတ်းၵၢၼ်ၵျၢမ်းပႃး ဝႃႈၼင်ႇၼႆၶႃႈဢေႃႈ။ ယၢမ်းတေႃႈလဵဝ်ၼႆႉ တီႈၶွၵ်ႈၶင်မၵူၺ်းၼႆႉၶႃႈၼႃႇ မီးၽူႈႁဵတ်းၵၢၼ်မိူင်းၶဝ် ဢၼ်တူၵ်းၶွၵ်ႈၼႆႉ တေမီးယူႇမွၵ်ႈ 40 ပၢႆ ၼၼ်ႉၼၼ်ႉၶႃႈၼႃႇ ထုၵ်ႇတၢင်းတပ်ႉသိုၵ်းမၢၼ်ႈလႄႈ ယိပ်းလိၵ်ႈႁၢၼ်ၶဝ် လႆႈမၢပ်ႇၼႄဝႃႈ ၵဵဝ်ႇၵပ်းလူၺ်ႈလွင်ႈႁဵတ်းၵၢၼ်မိူင်း ၽိတ်းပၵ်းပိူင်မၢႆမီႈၼႆသေ တီႉၺွပ်းဢွၵ်ႇမႃး မိူဝ်ႈၼႂ်းလိူၼ်ထီႉ 5 ထီႉ 6 ထီႉ 7 ၸဵမ်ၸိူဝ်းၼႆႉၶႃႈဢေႃႈ ဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၽူႈဢၼ်ႁူႉဢၼ်ၸွမ်းပိူင်ပဵၼ်ၵေႃႉၼိုင်ႈ လႆႈလၢတ်ႈၼႄဝႃႈ ယၢမ်းတေႃႈလဵဝ် တီႈၶွၵ်ႈၶင်မၵူၺ်းၼႆႉၼႆ ၽူႈၵွၼ်းၶွၵ်ႈၶင်ၶဝ် ဢမ်ႇဝႆႉဝႃႈ ပဵၼ်ၵူၼ်းႁဵတ်းၵၢၼ်မိူင်းသေ တူၵ်းၶွၵ်ႈၼႆ ၽတ်ႉၽဵင်ႇၵၼ်မူတ်းယဝ်ႉၶႃႈ။ ဢမ်ႇဝႃႈၵူၼ်းႁၢႆႉ ၵူၼ်းလၵ်ႉ ၵူၼ်းၸူၼ် ၸဵမ်ၸိူဝ်းၼၼ်ႉၵေႃႈၼႆ ၶဝ်ဝႆႉပိူင်မိူၼ်ၵၼ်မူတ်းသေလႄႈ ၸႂ်ႉႁႅင်းၵၢၼ် ၼၵ်းၼၵ်းၼႃၼႃ မိူၼ်ၵၼ်ၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႇ သင်ၸိူဝ်ႉဝႃႈ ဢမ်ႇၶႂ်ႈႁဵတ်းၵၢၼ်ၼၵ်းၵၢၼ်ၵျၢမ်း ပေႃးၼႆၵေႃႈၼႆ တေလႆႈဢဝ်ငိုၼ်းလၵ်ႉမွၼ်ပၼ် တီႈၸဝ်ႈၼႃႈတီႈၶွၵ်ႈၶင်ၶဝ်သေ ၸင်ႇဝႃႈတေလွတ်ႈလႆႈၵၢၼ်ၵျၢမ်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵူၼ်းႁဵတ်းၵၢၼ်မိူင်းမၢင်ၵေႃႉ ဢၼ်ထုၵ်ႇတၢင်းယိပ်းလိၵ်ႈႁၢၼ်လႄႈ တၢင်းတပ်ႉသိုၵ်းမၢၼ်ႈၶဝ် မၢပ်ႇၼႄဝႃႈ ႁဵတ်းၽိတ်းပၵ်းပိူင်မၢႆမီႈၼၼ်ႉတႄႉ မၢင်ၵေႃႉၵေႃႈ မီးလွင်ႈယၢပ်ႇၽိုတ်ႇၼၼ်ႉလႄႈ ၸင်ႇဝႃႈ လႆႈၶၢမ်ႇတၢင်းႁဵတ်းၵၢၼ်ၵျၢမ်းၵႂႃႇၶႃႈဢေႃႈ။ လိူဝ်သေၼၼ်ႉၶႃႈ ၵူၼ်းတူၵ်းၶွၵ်ႈၵၢၼ်မိူင်း ၸိူဝ်းဢၼ်ထုၵ်ႇတၢင်းတပ်ႉသိုၵ်းမၢၼ်ႈလႄႈ ယိပ်းလိၵ်ႈႁၢၼ်ၶဝ် မၢပ်ႇၼႄဝႃႈ ႁဵတ်းၵၢၼ်မိူင်းၽိတ်းပၵ်းပိူင်မၢႆမီႈသေ ဢဝ်တူၵ်းၶွၵ်ႈၼၼ်ႉၼႆ ထုၵ်ႇတၢင်းၵူၼ်းပႂ်ႉၶွၵ်ႈ ၸဝ်ႈၼႃႈတီႈၵူၼ်းပႂ်ႉၶွၵ်ႈၶဝ် ႁဵတ်းႁၢႆႉ ပေႃႉထုပ်ႉ ၸဵမ်ၸိူဝ်းၼႆႉၵေႃႈ မီးမႃးၼႆ ၽူႈဢၼ်ႁူႉႁၼ်ၸွမ်း ၵဵဝ်ႇၶွင်ႈလွင်ႈၼႆႉ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၵူၼ်းႁဵတ်းၵၢၼ်မိူင်း ဢၼ်တူၵ်းၶွၵ်ႈတီႈၸႄႈဝဵင်းမၵူၺ်းၼၼ်ႉၼႆ လႆႈႁဵတ်းၵၢၼ်ၵျၢမ်းပႃး ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်း ၶၢဝ်ႇငၢဝ်းလီလီ ၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယူႇၵႃႈတီႈၼႆႈသေ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၸႂ်သွင်ပႃး ႁႂ်ႈၵတ်းယဵၼ်သေၵမ်းၼႆ ၶႃႈယူႇၵႃႈတီႈၼႆႈသေ ယွၼ်းသူးပၼ်ယူႇၶႃႈဢေႃႈ။ မႂ်ႇသုင်ၶႃႈ။